မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈ ႁႃႈလွင်ႈ ဢၼ်ၵေႃႉသိုၵ်းၵေႃႉႁၢၼ် လီႁူႉလႄႈလီၾၢင်ႉ ၵၢၼ်ၸႂ်ႉတိုဝ်းသိုဝ်ႇတူင်ႇၵူၼ်း သိုဝ်ႇၼႅင်ႈသၢၼ် ဢၼ်ဝႃႈၼၼ်ႉၶႃႈဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢိင်ၼိူဝ် ထႅၵ်ႉၼူဝ်ႇလူဝ်ႇၵျီႇ ဢွၼ်ႇလၢႆး ဝႃႈသင်ဝႃႈၸိူဝ်းၼႆႉ ၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈ။ ၵူၺ်းၵႃႈဝႃႈ ၵၢၼ်ၸႂ်ႉတိုဝ်းသိုဝ်ႇၼႅင်ႈသၢၼ် ဢၼ်ဝႃႈၼႆႉ မၼ်းဝႆးၽႆးၶႃႈၼေႃႈ။ ပေႃးဝႃႈဢမ်ႇလႆႈသတိ ဝႃႈသင်ဝႃႈၸိူဝ်းၼႆႉ မၼ်းတေၸၢင်ႈမီးၽွၼ်းႁၢႆႉလႄႈၽွၼ်းလီ ႁဵတ်းၸိူင်ႉၼႆၶႃႈ။ ဢၼ်ၵိုင်ႇလီလႆႈၾၢင်ႉၼႆႉတႄႉၵေႃႈ ၶေႃႈထီႉၼိုင်ႈၼႆၶႃႈဢေႃႈ။ ၵူႈပွၵ်ႈၵူႈၵမ်း တီႈဢၼ်သိုပ်ႇၾူၼ်းၶႃႈၼေႃႈ သိုပ်ႇၾူၼ်းဢုပ်ႇတၢင်းၽႂ်လႂ်သေဢမ်ႇဝႃႈ ဢမ်ႇၼၼ်ၵေႃႈ ႁဝ်းၶႃႈတေတႅမ်ႈတေလၢတ်ႈ တီႈလႂ်တၢင်းလႂ်သေဢမ်ႇဝႃႈၼႆ ႁႂ်ႈလႆႈၾၢင်ႉသတိယူႇတႃႇသေႇဝႃႈ မၼ်းတေၸၢင်ႈမီး လွင်ႈလၵ်းလွမ် ဢတ်းသဵင်ဝႆႉ မိူဝ်ႈၽွင်းတီႈဢုပ်ႇဢူဝ်းပိူၼ်ႈၼၼ်ႉ ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ် ၶတ်းၸႂ်လၢတ်ႈၵႂၢမ်းယဵင်ႇငႄႈ ယႃႇပေလၢတ်ႈလိူင်ႇၸိုင် လႄႈ ႁႂ်ႈမီးသတိၼႂ်းၵၢၼ်ဢုပ်ႇလၢတ်ႈယူႇတႃႇသေႇ ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈပိူၼ်ႈဢတ်းသဵင်ႁဝ်းဝႆႉ ဢမ်ႇၼၼ်ၵေႃႈ ပိူၼ်ႈဢဝ်ဢၼ်ၶေႃႈၵႂၢမ်းတီႈႁဝ်းၶႃႈတႅမ်ႈၸူးပိူၼ်ႈဝႆႉ ပေႃးဝႃႈၼႆ ဢမ်ႇသင်ႇထုၵ်ႇ ပေႃးဝႃႈပိူၼ်ႈၵႂႃႇပိုၼ်ၽႄႈၼႆ မၼ်းတေၸၢင်ႈတိူဝ်ႉၶိူၵ်ႈ သရေႇၼႃႈတႃတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး မၼ်းတေၸၢင်ႈတိူဝ်ႉပႃး ၵုင်ႇသိၶႃႇ မူႇၸုမ်းပႃးထႅင်ႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ႁႂ်ႈဝူၼ်ႉဝႆႉယူႇတႃႇသေႇၶႃႈၼေႃႈ။ ၵူႈတီႈတီႈၼၼ်ႉ မၼ်းၸၢင်ႈမီးၵွင်ႈထၢႆႇ CCTV ၼႆဢေႃႈ။ ၵွင်ႈထၢႆႇ CCTV ၼၼ်ႉသမ်ႉၼႆ မၼ်းတေၸၢင်ႈ ၶဝ်ႁွင်ႉဝႃႈ သဵပ်ႉဝႆႉ ဝီႇတီႇဢူဝ်ႇ ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ဢမ်ႇဝႃႈႁဝ်းၶႃႈတေၵႂႃႇတီႈလႂ်တၢင်းလႂ် ပိုၼ်ႉတီႈလႂ်ၵေႃႈယဝ်ႉ ႁႂ်ႈလႆႈဝႆႉၾၢင်ႉသတိပႃး လွင်ႈၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈသင်လႄႈ ႁမ်ႉတေလႆႈသတိလႃႇၼႆ ပေႃးဝႃႈပဵၼ်ၵေႃႉသိုၵ်းၵေႃႉႁၢၼ်ၼႆၵေႃႈ ၼႄႉၼွၼ်းၶႃႈၼေႃႈ ပဵၼ်ၽူႈတီႈဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ယူႇၼႂ်းၼႃႈတီႈပုၼ်ႈၽွၼ်းၼႆ ပဵၼ်ၵူၼ်းတီႈဢၼ်ၵူၼ်းဝၢၼ်ႈၵူၼ်းမိူင်း ပိုင်ႈဢိင်ၸႂ်ယႂ်ႇ ႁဵတ်းၸိူင်ႉၼႆ ႁႅဝ်လႄႈၼႆ ပိူၼ်ႈၵေႃႈပၵ်းတႃပႂ်ႉတူၺ်း ဝႃႈသင်ဝႃႈၸိူင်ႉၼႆၶႃႈ။ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ ၵူႈသမ်ႇသႅၼ်းပိူင်ၼႆႉ မၼ်းလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသၢမ်ၼႆၶႃႈ။ ၵၢၼ်တီႈႁဝ်းၶႃႈၸႂ်ႉလၢႆးဝႃႈ ၸႂ်ႉသူင်ႇၶေႃႈၵႂၢမ်းၼႂ်းတွၼ်ႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈတေဢုပ်ႇဢူဝ်းၵၼ် ဢုပ်ႇဢူဝ်းၵၼ်လွင်ႈပၼ်ႁႃ ဢမ်ႇၼၼ်ၵေႃႈ လွင်ႈတႃႇတေၵႄႈလိတ်ႈၵႄႈၶႆ လွင်ႈသိုဝ်ႇသၢၼ်ၵၼ် ဝႃႈသင်ဝႃႈၸိူင်ႉၼႆၼႆၵေႃႈ ႁႂ်ႈလႆႈၾၢင်ႉသတိၼမ်ၼမ် ႁဵတ်းၸိူင်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈႁဝ်းၶႃႈတႅမ်ႈၶေႃႈၵႂၢမ်းၸူးၵၼ်ၼႆႉ ၵေႃႉဢၼ်တႅမ်ႈၼႆႉ တေၶႂ်ႈဝူၼ်ႉပွင်ႇၸႂ်ပဵၼ်မဵဝ်းၼိုင်ႈ၊ ၵေႃႉဢၼ်ႁပ်ႉၼၼ်ႉသမ်ႉ တေၶႂ်ႈပွင်ႇၸႂ်ၵႂႃႇထႅင်ႈမဵဝ်းၼိုင်ႈ ႁဵတ်းၼႆ။ ပေႃးပဵၼ်လႆႈၼႆတႄႉၵေႃႈ ၵိုင်ႇလီလႆႈႁူပ်ႉထူပ်းၵၼ်ႁေ ဢုပ်ႇဢူဝ်းၵၼ်တေႃႇၼႃႈၼႆႉ တေတိူဝ်းလီ ႁဵတ်းၼႆၶႃႈဢေႃႈ။ ဢၼ်ၶေႃႈထီႉသၢမ်ၼႆႉ တေလႆႈၾၢင်ႉၼႆႉ မၼ်းတေမီးယူႇလၢႆတွၼ်ႈၶႃႈၼႃႇ။ မိူၼ်ၼင်ႇဝႃႈ ၾၢႆႇၼိုင်ႈလႄႈၾၢႆႇၼိုင်ႈ ၵေႃႈဢမ်ႇပေႃးပွင်ႇၸႂ်ၵၼ် ပွင်ႇၸႂ်ဢမ်ႇမိူၼ်ၵၼ်၊ ၾၢႆႇၼိုင်ႈၵေႃႈ ပေႃးဝႃႈႁဝ်းၶႃႈ လၢတ်ႈၶေႃႈလမ်ႇလွင်ႈၼၼ်ႉ တၢင်းသၢႆလူမ်းၼႆ ဢမ်ႇသင်ႇထုၵ်ႇ ပိူၼ်ႈၸၢင်ႈလၵ်ႉလွမ်ထွမ်ႇ ငိၼ်းလႆႈပႃးႁႃႉသင်ႁႃႉ ဢမ်ႇၼၼ်ၵေႃႈ မၼ်းတေၸၢင်ႈႁဵတ်းႁႂ်ႈၶေႃႈမုၼ်းၼႆႉ လူဝ်ႇႁူဝ်လႆလႆ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ သူင်ႇၶေႃႈၵႂၢမ်းၵႂႃႇၸူးၵေႃႉၼၼ်ႉၼႆ ႁဝ်းတႄႉၵေႃႈဝူၼ်ႉဝႃႈ ႁဝ်းသူင်ႇၸူးၵေႃႉၼၼ်ႉၵေႃႉၼၼ်ႉၵူၺ်းၼႆ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈပဵၼ်ၽူႈမီးပုၼ်ႈၽွၼ်းၶႃႈၼေႃႈ ပဵၼ် တေလႆႈဝႃႈၸိူင်ႉႁိုဝ် မၼ်းၵေႃႈမီးၵူၼ်းပၵ်းတႃပႂ်ႉတူၺ်းၶႃႈၼေႃႈ လွင်ႈႁဵတ်းလွင်ႈသၢင်ႈ လွင်ႈလၢတ်ႈလွင်ႈၸႃ လွင်ႈဢုပ်ႇဢူဝ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶေႃႈထီႉသၢမ်ၶႃႈၼႃႇ။ ၵမ်းၼႆႉ ႁဝ်းမႃးထႅင်ႈၶေႃႈထီႉသီႇၶႃႈ။ ၸိူင်ႉၼင်ႇတီႈဝႃႈၵႂႃႇမိူဝ်ႈၵႆႈၼၼ်ႉၼေႃႈၶႃႈၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တီႈသိုဝ်ႇၼႅင်ႈသၢၼ်ၼႆႉ ၶိုၼ်ႈယႂ်ႇမႂ်ႇသုင်ၶိုတ်းၵၢပ်ႈၼႃႇၼႆ ၽႂ်ၽႂ်ၵေႃႈၶဝ်ႈထိုင်လႆႈ ႁဵတ်းၼႆ။ ၵၢၼ်ထၢႆႇၶႅပ်းႁၢင်ႈ ၵၢၼ်တၢင်ႇၶႅပ်းႁၢင်ႈ တၢင်ႇဝီႇတီႇဢူဝ်ႇ ၵၢၼ်ႁဵတ်းၶွၼ်ႇထႅၼ်ႉ လၢႆးၵၢၼ်ၶလိပ်ႉဝီႇတီႇဢူဝ်ႇ တၢင်ႇဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈသတိ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇပဵၼ်ၽူႈမီးပုၼ်ႈၽွၼ်း ၽူႈႁပ်ႉၵၢၼ်ဝႆႉ ႁဵတ်းၸိူင်ႉၼႆလႄႈ မၢင်ပွၵ်ႈမၢင်လႂ်ၼေႃႈ ႁဝ်းၼႆႉၵေႃႈ လၢတ်ႈၵႂႃႇလၢတ်ႈမႃး ဢမ်ႇသင်ႇထုၵ်ႇ မၼ်းတေၸၢင်ႈဢဝ်ၶႂၢမ်းလပ်ႉ လွင်ႈလပ်ႉၼႆႉ ႁူဝ်ႈလႆဢွၵ်ႇၵႂႃႇ ႁဵတ်းၸိူင်ႉၼႆၼႃႇ။ ဢမ်ႇၼၼ်ၵေႃႈ မၼ်းတေႁဵတ်းႁႂ်ႈၽူႈၶဵၼ်ၶႃႈၼေႃႈ ပိူၼ်ႈၵေႃႈတေတူၺ်း လွင်ႈလၢတ်ႈလွင်ႈၸႃႁဝ်းႁေ လွင်ႈႁဵတ်းလွင်ႈသၢင်ႈ လွင်ႈတူင်ႉလွင်ႈၼိုင်ႁဝ်းႁေၵေႃႈ မၼ်းတေႁဵတ်းႁႂ်ႈပိူၼ်ႈႁူႉၶိုတ်းတၼ်းႁႃႉ ဢမ်ႇၼၼ်ၵေႃႈ ပိူၼ်ႈတေႁူႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈတၢင်းၼႂ်းႁဝ်း လွင်ႈၶဝ်ႁွင်ႉဝႃႈၸိူင်ႉႁိုဝ် ၵႂၢမ်းတႆးႁဝ်းၼႆႉ တေဝႃႈ ၼမ်ႉ လိုၵ်ႉၼမ်ႉတိုၼ်ႈဝႃႈႁၢင်ႈဝႃႈ ႁဵတ်းၸိူင်ႉၼႆလႄႈယူႇၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိပႃးႁဵတ်းၼႆၶႃႈဢေႃႈ။ ၵၢၼ်တီႈႁဝ်းၶႃႈသိုဝ်ႇဢွၵ်ႇၵႂႃႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈၶေႃႈၼိုင်ႈ ၶေႃႈထီႉႁႃႈၶႃႈၼေႃႈ။ ၶေႃႈထီႉႁႃႈၼႆႉ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၶဝ်ႈထိုင်သိုဝ်ႇၼႅင်ႈသၢၼ်ႁၢင်ႈၸိူဝ်းၼႆႉ ၼမ်တႄႉတႄႉၶႃႈၼေႃႈ။ တႃႇတေဝႃႈႁင်းၵၼ် တႃႇတေထတ်းသၢင် တႃႇတေလႃႇၵၼ်ဝႃႈၵၼ်ၼႆၵေႃႈ မၼ်းၵေႃႈငၢႆႈလူမ်ၼႃႇ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၶေႃႈထီႉႁႃႈၼႆႉ ၶေႃႈတႅမ်ႈဝႃႈ ၵေႃႈႁႂ်ႈၵေႃႉသိုၵ်းၵေႃႉႁၢၼ် ၽူႈမီးပုၼ်ႈၽွၼ်းၶႃႈၼေႃႈ မီးႁႅင်းၸႂ်သေ ႁဵတ်းၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇၵႂႃႇတိၵ်းတိၵ်းလႃႈ ယႃႇပေၵုမ်ႇသႂ်ႇၸႂ် လွင်ႈလႃႇလွင်ႈဝႃႈ ၼိူဝ်ဢွၼ်ႇလၢႆးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇၼေႃႈ။ ပေႃးဝႃႈၵုမ်ႇသႂ်ႇၸႂ် ဢၼ်လွင်ႈပိူၼ်ႈလႃႇပိူၼ်ႈဝႃႈ ပိူၼ်ႈတႅမ်ႈတႂ်ႈတႅမ်ႈၼိူဝ် ၼိူဝ်ဢွၼ်ႇလၢႆးသေ ႁဝ်းၶႃႈသမ်ႉ မၢင်ပွၵ်ႈႁဝ်းၵေႃႈဢမ်ႇႁၢမ်ႈလႆႈတေႃးသႁဝ်းသေ ႁဝ်းၶႃႈသမ်ႉဢဝ်မႃးသႂ်ႇၸႂ် ႁဝ်းၶႃႈၵႂႃႇတွပ်ႇၵႂႃႇထဵင် ၵႂႃႇလႃႇၵႂႃႇဝႃႈၶိုၼ်း ပေႃးဝႃႈၼႆၸိုင် မၼ်းတေတိုၵ်ႉၶိူၵ်ႈတူဝ်ႁဝ်းၵူၺ်းဢမ်ႇၵႃးၶႃႈၼေႃႈ မၼ်းတေတိုၵ်ႉၶိူၵ်ႈပႃးၵုင်ႇသရေႇၼႃႈတႃ မူႇၸုမ်းႁဝ်းၶႃႈပႃးထႅင်ႈ ႁဵတ်းၸိူင်ႉၼႆ။ ပေႃးဝႃႈပဵၼ်ၵဵဝ်ႇလူၺ်ႈလွင်ႈၵၢၼ်မူႇၸုမ်းဢၼ်ဝႃႈၼႆႉတႄႉၵေႃႈ ဢမ်ႇဝႃႈတေပဵၼ် ဝၢၼ်ႈမိူင်းၵေႃႈလႄႈသင် မူႇၸုမ်းၵေႃႈလႄႈသင် ပိူၼ်ႈၵေႃႈမီး ၽူႈယႂ်ႇၵူၼ်းလူင်ၶဝ် ၽူႈမီးၼႃႈတီႈပုၼ်ႈၽွၼ်း ဢၼ်ႁွင်ႉဝႃႈ ၽူႈၶၢၼ်ပၢၵ်ႇၼႆၼၼ်ႉၵေႃႈ မီးဝႆႉယူႇၼၼ်ႉၶႃႈၼေႃႈ။ ႁႂ်ႈၶဝ်ၸဝ်ႈတူၺ်းႁေ ၸတ်းၵၢၼ် ပေႃးဝႃႈမီးႁၢင်ႈဢၼ်လီၵိုင်ႇဢွၵ်ႇမႃးလၢတ်ႈၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈတေၶပ်းၶိုင်ၵူၺ်းၼႆၶႃႈဝႃႈ။ ၵွပ်ႈၼၼ်လႄႈ ၵေႃႉသိုၵ်းၵေႃႉႁၢၼ်ၼႆႉ ဢမ်ႇပေႃးလူဝ်ႇလႆႈဝူၼ်ႉၼမ် ယဝ်ႉၵေႃႈ ယႃႇပေဢဝ်ၵႂၢမ်းမၢင်မဵဝ်းမဵဝ်းၼႆႉမႃးသႂ်ႇၸႂ် ႁဵတ်းၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇၵႂႃႇ ၼင်ႇတဵမ်ထူၼ်ႈ ယဝ်ႉၵေႃႈ ပဵင်းပေႃးႁၢၼ်ႉၸႂ်လႄႈ ၽူမ်ႇၸႂ်ၼႂ်းဢၼ်ၸဝ်ႈၵဝ်ႇလႆႈႁဵတ်းၶႃႈၼေႃႈ။ ပဵၼ်သင်ဝႃႈ ပိူၼ်ႈတေဢမ်ႇႁၼ် ပိူၼ်ႈတေဢမ်ႇယွင်ႈဢၢမ်းႁဝ်းၵေႃႈယဝ်ႉၶႃႈ ႁႂ်ႈဝူၼ်ႉဝႃႈ ၵူၼ်းဢမ်ႇႁၼ်ၵေႃႈၽီႁၼ် ႁဝ်းၼႆႉႁဵတ်းပၼ်တႃႇၵူၼ်းၼမ် ႁဵတ်းၸိူင်ႉၼႆလႄႈၼႆၶႃႈဝႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ RTAF News ၼႆၶႃႈဢေႃႈ လႆႈတၢင်ႇဝႆႉၼႆၶႃႈ။ ယဝ်ႉၵေႃႈ သိုဝ်ႇၶၢဝ်ႇယႂ်ႇလၢႆႁွင်ႈၵၢၼ်ၶႃႈၼေႃႈ သိုဝ်ႇၶၢဝ်ႇထႆး သိုဝ်ႇၶၢဝ်ႇ Daily News ၶဝ်ၸိူဝ်းၼႆႉၵေႃႈ လႆႈသိုပ်ႇပိုၼ်ၽႄႈၼႆၶႃႈဢေႃႈ။ ယုမ်ႇယမ်ဝႃႈ တေမီးၽွၼ်းလီပၼ် တွၼ်ႈတႃႇပီႈၼွင်ႉၶႃႈယူႇၼႆသေလႄႈ လႆႈဢဝ်မႃးသိုပ်ႇပိုၼ်ၽႄႈပၼ်ၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။